ဢူၺ်း ပီႈ လီလၢႆလၢႆၼၼ်ႉ ပႂ်ႉတပ်ႉၵူၺ်း ဢမ်ႇႁဵတ်းၵၢၼ်သင် ၵိၼ်ၶဝ်ႈၵူၼ်းမိူင်းဝႃႈ ဝၢင်း မႃးႁဵတ်းတူၺ်းလႄႈ ၶႂ်ႈၼွၼ်းပႂ်ႉတပ်ႉၵေႃႈ ၼႆႉ ဢမ်ႇၸႂ်ႈၵၢၼ်ၼႃႇ ၼႆႉ ဢမ်ႇၸႂ်ႈၵၢၼ်ၼႃႇ ႁဝ်းႁဵတ်းၼႃႇ ၼႃႇ။ လႃႈလီႈဝႃႈထႅင်ႈ ၶၼ်ယိၼ်းၼႃႇ မဵဝ်းၼႆႉမႃးၵေႃႈ ၼႃႇ မၼ်းပဵၼ်လႆႈ။ ဢၼ်ၶႄႇႁၵ်ႉတီႈသုတ်းၼၼ်ႉ မၼ်းပဵၼ်ၼဵၼ်ၶဝ်ႈမၼ်းၵူၺ်း၊ ပဵၼ်တွင်ႉမၼ်းလႄႈ ဢသၢၵ်ႈသၢႆၸႂ်မၼ်းၵူၺ်း ၼႃႇ။ ဢၼ်မၼ်းႁၵ်ႉၼႆႉ မၼ်းႁၵ်ႉမိူင်းႁဝ်း ႁၵ်ႉဢီႈသင်၊ ႁၵ်ႉၶူဝ်းၶွင် ၼမ်ႉလိၼ်ႁိၼ်ၽႃမိူင်းႁဝ်း ယႃႇႁႂ်ႈပိူၼ်ႈမႃးဢဝ် ၼႃႇ၊ ယႃႇႁႂ်ႈပိူၼ်ႈမႃးဢဝ်။ ယွၼ်ႉပိူဝ်ႈၸိူင်ႉၼႆလႄႈ ၼေႃႈဝႃႈ ငဝ်းလၢႆးဢၼ်ပဵၼ်ယူႇၼၼ်ႉ ပေႃးဝႃႈႁဝ်းၵူမ်ႈႁူဝ်တေႃႇမိူင်းၶႄႇတိၵ်းတိၵ်းၵေႃႈ မၢၼ်ႈၵေႃႈတေမီးႁႅင်းတိၵ်းတိၵ်းဢႃႉ ၼႃႇ။ ၵမ်းၼႆႉ ပေႃးမၢၼ်ႈမီးႁႅင်းတႄႉတႄႉ သမ်ႉၵူဝ်မၢၼ်ႈဢမ်ႇထွမ်ႇမၼ်း၊ ၵူဝ်မၢၼ်ႈၵႂႃႇၸူးရတ်ႉသျႃး၊ ၵူဝ်မၢၼ်ႈၵႂႃႇၸူးဢိၼ်းတီးယႃး၊ မၼ်းၵေႃႈတေပၼ်ႁႅင်းၸၢဝ်းၶိူဝ်း မွၵ်ႈႁဝ်းၼႆႉ လုၵ်ႉမီးႁႅင်းယိပ်းၵွင်ႈၵၢင်ႇႁႂ်ႈတေႃႇသူႈမၼ်း တေႃႇသူႈသိုၵ်းမၢၼ်ႈ။ ဢၢႆႈမၢၼ်ႈၼႃႈၵမ်ႇ ပေႃးမႂ်းဢမ်ႇထွမ်ႇၶဝ်ၵေႃႈ မႂ်းတူၺ်းၼႆ ၸၢဝ်းၶိူဝ်းၵေႃႈ ယိပ်းဝႆႉၼႆ တီႈမၢင်မႂ်း တႄႇဝႃႈ မၢၼ်ႈၵေႃႈ တေလႆႈယိပ်းၵွၵ်းမွၵ်ႇ ႁႂ်ႈၵႂႃႇၵၼ်တေႃးၶႄႇၼႆႉ တွၼ်ႈတႃႇၶႄႇၼႆႉ တေႁၵ်ႉသႃသၢင်ႈဝႆႉ တႃႇတေႁၵ်ႉသႃဢႃႇၼႃႇသိုၵ်းမၢၼ်ႈဝႆႉ။ ၸင်ႇလႆႈဝႃႈ ပေႃးသိုၵ်းမၢၼ်ႈပႆႇလူမ်ႉၼႆ ၶႄႇၼႆႉ တိုၼ်းတေဢမ်ႇပွႆႇၽႃႈမိူင်းႁဝ်းလႆႈ ႁဝ်းဢမ်ႇမီးတၢင်းလိူၵ်ႈ ၼႃႇ။ ယွၼ်ႉပိူဝ်ႈမၼ်းဢဝ်ႁဝ်းၼႆႉ ပဵၼ်ၵဵမ်းၵၢၼ်မိူင်း တေႃႇလွင်းတေႃႇသိုၵ်းမၢၼ်ႈၼႆ။ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈလႅပ်ႈတေလူမ်ႉ ဢမ်ႇမီးၽႂ်ၵုမ်းၵမ်ၸၢဝ်းၶိူဝ်းလႆႈတႄႉတႄႉ ၸၢဝ်းၶိူဝ်းၼႆႉ မၼ်းတေမီးတၢင်းလိူၵ်ႈ ၵျိူၵ်ႈမိူင်းလႂ် တေႁဵတ်းၵေႃႉမိူင်းၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵူဝ်သိုၵ်းမၢၼ်ႈလူမ်ႉလႄႈ ၸင်ႇဝႃႈ ဝၼ်းမိူဝ်ႈၼႆႉ မၼ်းၶိုၼ်းမႃးပူၵ်းၽီသိုၵ်းမၢၼ်ႈၶႃႈ၊ မႃးၽႅၼ်ပၼ်ယႃႈမူၵ်ႇလူင်သိုၵ်းမၢၼ်ႈၶႃႈ ဝၼ်းမိူဝ်ႈၼႆႉၼႃႇ။ တေယွၼ်းတွပ်ႇၵႂၢမ်းဢၢႆႈတိုဝ်ႉဢၢႆႈတၼ်ၼႆႉဢိတ်းၶႃႈၼႃႇ။ မႂ်းတေဢဝ်ပွတ်းဝၼ်းတူၵ်းၶဝ်ႈမႃးယူႇၵႆၵႃႈႁိုဝ်၊ ၶဝ်မႃးသိုဝ်ႉၶူဝ်းၵုၼ်ႇသင်ႁဝ်းၽွင်ႈ။ ဢၼ်ၼၼ်ႉတေယွၼ်းသပ်းလႅင်းဢိတ်းၼိုင်ႈၼႃႇ။ ၵူႈဝၼ်းၼႆႉ ၵူၼ်းတီႈမၼ်းၶႂ်ႈၶိုၼ်ႈယႂ်ႇလႄႈ ၶႂ်ႈလီယူႇလီၵတ်းယဵၼ်ၼၼ်ႉ မၼ်းသူင်ႇလုၵ်ႈမၼ်းၵႂႃႇႁဵၼ်းမိူင်းလႂ်၊ မၼ်းသူင်ႇလုၵ်ႈမၼ်းၵႂႃႇႁဵၼ်းမိူင်းတႃဝၼ်းတူၵ်းၵမ်ႈၼမ်ဢႃႈ ၼႃႇ။ ၵမ်းၼႆႉ တီႈဝႃႈ တႃဝၼ်းတူၵ်းၶဝ်ဢမ်ႇသိုဝ်ႉသင်ႁဝ်းဝႃႈၼၼ်ႉ ယွၼ်ႉပိူဝ်ႈ ၽူႈၼမ်းပေႃႈမႂ်း ဢၢႆႈမိၼ်းဢွင်ႇလႅင်ႇၼၼ်ႉၼႃႇ တႃဝၼ်းတူၵ်းၶဝ် ဢမ်ႇၵျိူၵ်ႈႁႂ်ႈသိုၵ်းယိပ်းမိူင်း ဢမ်ႇၵျိူၵ်ႈႁႂ်ႈသိုၵ်းပေႉၵိၼ်ၵူၼ်းမိူင်းလႄႈ တႃဝၼ်းတူၵ်းၶဝ်ၼႆႉ ပိၵ်ႉပၢႆးမၢၵ်ႈမီးပႅတ်ႈဢႃႈ။ ဢမ်ႇၸႂ်ႈဝႃႈ ၶဝ်ဢမ်ႇၶႂ်ႈသိုဝ်ႉ။ ၵမ်းၼႆႉ ၼင်ႇႁိုဝ်ႁဝ်းတေဢမ်ႇမီးတၢင်းလိူၵ်ႈ ၼင်ႇႁိုဝ်မႂ်းတိုၵ်ႉတေ ဢမ်ႇလႆႈဢိုပ်းၶဝ်ႈသေလႄႈ လႆႈၵိၼ်ၶဝ်ႈ လဵင်ႉတွင်ႉတွၵ်ႇသႆႈမႂ်းၵႂႃႇၼၼ်ႉ ၶႄႇတႃၽီၼႆႉ ၸွႆႈထႅမ်ပေႃႈမႂ်းသိုၵ်းမၢၼ်ႈ တီႈႁႂ်ႈသိုၵ်းမၢၼ်ႈမီးႁႅင်း။ ၵမ်းၼႆႉ ပေႃးသိုၵ်းမၢၼ်ႈမီးႁႅင်းၵေႃႈ တဵၵ်းႁဝ်းတိၵ်းတိၵ်း တႃဝၼ်းတူၵ်းၵေႃႈ ဢမ်ႇပၼ်ႁႅင်း ဢမ်ႇပိုတ်ႇၾႆးၶဵဝ်ပၼ်ႁဝ်း ၵၢၼ်ၵႃႉၶၢႆ။ ၵမ်းၼႆႉ မႂ်းဢမ်ႇမီးတၢင်းလိူၵ်ႈ မႂ်းဢမ်ႇၸၢင်ႈၵႂႃႇၸူးၽႂ် မႂ်းၵႃႈလႆႈလႅၼ်ႈႁႃပေႃႈၶႄႇမႂ်းၼၼ်ႉၼႃႇ မႂ်းၸင်ႇပွင်ႇၸႂ်။ ပိူဝ်ႈဢမ်ႇႁူႉ မႂ်းဝႃႈႁဝ်းယူႇၸမ်မိူင်းၶႄႇ ၵႂႃႇၸႂ်ယႂ်ႇတႃဝၼ်းတူၵ်းဢႃႈ။ တီႈႁဝ်းၸႂ်ယႂ်ႇတႃဝၼ်းတူၵ်းၼႆႉ ႁဝ်းႁူႉ တႃဝၼ်းတူၵ်းၼႆႉ မၼ်းပႆႇမႃးၸွႆႈသင်ႁဝ်း။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈသိုၵ်းယိပ်းမိူင်းၼႃႇ သိုၵ်းယိပ်းမိူင်းၼႆႉ တႃဝၼ်းတူၵ်းၶဝ်ၼႆႉ ၶဝ်ဢမ်ႇဢဝ်။ ပေႃးမႂ်းပႆႇပွင်ႇၸႂ်ၵေႃႈၼႃႇ ဢၼ်ဝႃႈမႂ်းပေႃးဢမ်ႇမီးၶႄႇ မႂ်းဢမ်ႇၸၢင်ႈၵႂႃႇၵႃႉၶၢႆတေႃႇၽႂ် ဝႃႈၼၼ် ယွၼ်ႉပိူဝ်ႈပိူၼ်ႈပိၵ်ႉပႅတ်ႈသဵၼ်ႈတၢင်းမႂ်း ႁဵတ်းႁႂ်ႈမႂ်းငိူဝ်ႈ ႁဵတ်းႁႂ်ႈမႂ်းၵွတ်ႇၽၢၼ်ၼႆ တွၼ်ႈတႃႇမႂ်းတေၶိုၼ်းၵႂႃႇပိုင်ႈဢိင်မၼ်းၶိုၼ်းၼႃႇ။ ၼႆႉၵေႃႈ လႆႈသပ်းလႅင်းၼႄမႂ်းႁေၼႃႇ။ ဢၼ်ဝႃႈႁဝ်းလႅၼ်ႈႁႃၶႄႇ ၵူႈၸိူဝ်ႉၵူႈလွင်ႈ မၼ်းယွၼ်ႉပိူဝ်ႈသင်၊ ပေႃးမႂ်းဢမ်ႇလႅၼ်ႈႁႃၶႄႇ မႂ်းဢမ်ႇလႆႈလႅၼ်ႈႁႃၽႂ်လႃႇ ဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈမိူင်းပိူၼ်ႈၼႆႉ ပိၵ်ႉပၢႆးမၢၵ်ႈမီးပႅတ်ႈ ႁဝ်းမူတ်းယဝ်ႉ ၵၢၼ်ၵႃႉၶၢႆ ဢမ်ႇၸၢင်ႈၵႂႃႇလႂ်။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈၶႂ်ႈႁႂ်ႈၽူႈၼမ်းဝၢၼ်ႈမိူင်းႁဝ်း မိူၼ်ၸိူင်ႉၼင်ႇ ဢၢႆႈမၢၼ်ႈ ဢၢႆႈမိူၵ်ႈ ဢၢႆႈတိူၵ်ႈ ဢၢႆႈတိုဝ်ႉ ဢၢႆႈတၼ် မိူၼ်ၸိူင်ႉၼင်ႇပေႃႈမႂ်းၼႆႉ ၼႃႇ။ ယွၼ်ႉပိူဝ်ႈပေႃႈမႂ်းၼႆႉ သမ်ႉၶႂ်ႈမီးဢႃႇၼႃႇ ႁႂ်ႈၵေႃႈတဵၵ်းတဵင်ၵူၼ်းမိူင်း ယွပ်းၵူၼ်းမိူင်း ၼႃႇ။ လုမ်းတြႃးဢမ်ႇမီး ယူႇတီႈမၼ်း ယူႇတီႈပၢႆမၢၵ်ႇၵွင်ႈမၼ်းၵူၺ်း ၼႃႇ။ ပေႃးမႂ်းဢမ်ႇမီးတၢင်းလိူၵ်ႈယဝ်ႉၼႆ မႂ်းတေလႆႈလႅၼ်ႈႁႃၽႂ်၊ လႅၼ်ႈႁႃပေႃႈမႂ်းမိူင်းၶႄႇၼၼ်ႉ။ ယွၼ်ႉပိူဝ်ႈသင်၊ ပေႃႈမႂ်းမိူင်းၶႄႇ သီႇၸိၼ်ႈၽိင်ၼၼ်ႉ ၸွႆႈထႅမ်ဝႆႉ ပေႃႈမႂ်းမိၼ်းဢွင်ႇလႅင်ႇၼႃႈၵမ်ၼၼ်ႉၼႃႇ။ ဢၼ်ၼၼ်ႉၵေႃႈ လႆႈလၢတ်ႈၼႄမႂ်းႁေ ၼႃႇ။ မႂ်းဝႃႈ တႃဝၼ်းတူၵ်းတေမႃးၸွႆႈသင်မႂ်း၊ တႃဝၼ်းတူၵ်းယူႇၵႆပႅတ်ႈၼၼ်ႉ ၶႄႇမႃးၸွႆႈသင်မႂ်းလႃႇ၊ ၵဝ်ထၢမ်မႂ်းလူး ၵူႈဝၼ်းၼႆႉ ၼႃႇ။ ၵူႈဝၼ်းၼႆႉ ၶႄႇမႃးၸွႆႈသင်မႂ်း၊ ပေႃႈမႄႈမႂ်းပၢႆႈၵႂႃႇမိူင်းၶႄႇ၊ ပေႃႈမႄႈမႂ်းပၢႆႈၵႂႃႇမိူင်းထႆး၊ ၽႂ်သမ်ႉမႃးၸွႆႈထႅမ်မႂ်းလႃႇ ဝၼ်းမိူဝ်ႈၼႆႉ။ ၶႄႇမႃးၸွႆႈမႂ်းယူႇၼႆ မၼ်းၸမ်မႂ်း ၼႃႇ။ မႂ်းႁဵတ်းဢွၵ်ႇမႃးၶူဝ်းၶွင် ပေႃးဝႃႈမၼ်း ၶႄႇၶဝ်ႁပ်ႉသိုဝ်ႉမႃးတၢင်ႇမိူင်း မၼ်းတဵမ်ပႅတ်ႈယဝ်ႉ ဢမ်ႇႁပ်ႉသိုဝ်ႉၶူဝ်းၶွင်မိူင်းႁဝ်းၼႆ မႂ်းဢမ်ႇႁၼ်ၼႆ ပီႈၼွင်ႉၼမ်ႉၶမ်းၶဝ် ပီႈၼွင်ႉမူႇၸေႊၶဝ် ဢဝ်တႅင်ႇတမ်ႇပူႇတႅင်ႇတဝ်ႈၼႆႉ ထွၵ်ႇလူင်း ထွၵ်ႇလူင်း ၼႂ်းမႄႈၼမ်ႉမၢဝ်းၼၼ်ႉ ႁဵတ်းၶဝ်ႈၶႄႇၶဝ်ႈၵၢပ်ႇမႃး ၶႄႇၶဝ်ၵႂႃႇသိုဝ်ႉမႃးတၢင်ႇဝၢၼ်ႈတၢင်ႇမိူင်း ဢဝ်တဵမ်ဢဝ်ၼႃႇ။ ၵမ်းၼႆႉ ဢမ်ႇႁပ်ႉသိုဝ်ႉႁဝ်း ထွၵ်ႇတူၵ်းၼမ်ႉမၢဝ်း။ ဢၼ်ၼႆႉ မႂ်းဝီႇတႃမႂ်းတူၺ်းၽွင်ႈလႄႈၼႃႇ မႂ်းဝီႇတႃမႂ်းတူၺ်းၽွင်ႈလႄႈ။ ဝႃႈပိူၼ်ႈ လၢႆးမၼ်းပိူၼ်ႈဝႃႈ ႁဵတ်းႁႂ်ႈမႂ်းငိူဝ်ႈ ႁဵတ်းႁႂ်ႈမႂ်းၵွတ်ႇ ႁဵတ်းႁႂ်ႈမႂ်းၽၢၼ်ယဝ်ႉ ၶိုၼ်းမႃးဢုပ်ႉပိူင်ႇမႂ်းဢႃႈ။ ပိူၼ်ႈႁဵတ်းပၼ်မႂ်းၸိူင်ႉၼႆ မႂ်းဢမ်ႇပႆႇပွင်ႇၸႂ်ထႅင်ႈ။ မႂ်းမႃးပိူၼ်ႈမီးပေႃႈၶႄႇမႂ်းၼႆ မႂ်းတေဢိုပ်းၶဝ်ဢႃႈ။ ဢမ်ႇဢဝ်ၶႄႇၵေႃႈတၢႆၸဝ်ႈၵူၺ်းဢေႃႈ။ မီးသင်ႁဝ်းဢမ်ႇၸွႆႈ ၶွင်ၶႄႇ ၶူဝ်းသင်ႁဝ်းဢမ်ႇၶၢႆၶဝ်ႈမိူင်းၶႄႇ။ ၵဝ်လၢတ်ႈၼႄမႂ်းၼႆ မႂ်းၸႂ်ႈတႆးယူႇႁႃႉၼႆ ၵဝ်လၢတ်ႈၼႄမႂ်းၼႆ မႂ်းဢမ်ႇပႆႇပွင်ႇၸႂ်ၼႆ။ ၶႄႇၼႆႉ ပၼ်ႁႅင်းပေႃႈမႂ်း မိၼ်းဢွင်ႇလႅင်ႇၼႃႇ။ ၶႄႇၼႆႉ ပၼ်ႁႅင်းပေႃႈမႂ်း မိၼ်းဢွင်ႇလႅင်ႇ တႃႇတေမႃးတဵၵ်းတဵင် မႄႈမႂ်းၼႃႇ မႄႈတၢၼ်းၼူႉၼၼ်ႉၼႃႇ။ မႄႈမႂ်း မိၼ်းဢွင်ႇလႅင်ႇ ပဵၼ်မႄႈမႂ်းၼႃႇ။ ၼၼ်ႉၵေႃႈ မႄႈမႂ်းၵေႃႈ ႁဵတ်းမႄႈၼွႆႉ မိၼ်းဢွင်ႇလႅင်ႇၵေႃႈ ၸၢင်ႈပဵၼ်ၵေႃႈလႆႈ။ ၵမ်းၼႆႉ ၶႄႇတႃၽီၼႆႉ ၵႂႃႇၸွႆႈမိၼ်းဢွင်ႇလႅင်ႇ၊ မိၼ်းဢွင်ႇလႅင်ႇၼႆႉ မီးႁႅင်းတဵၵ်းတဵင် ၵူၼ်းဝၢၼ်ႈၵူၼ်းမိူင်းၼႃႇ။ ၵူၼ်းဝၢၼ်ႈၵူၼ်းမိူင်း ၵွတ်ႇၽၢၼ်ဢဝ် ဢမ်ႇၸၢင်ႈၸႂ်ယႂ်ႇသင်။ ႁႂ်ႈတႃဝၼ်းတူၵ်းၶဝ် မႃးလူင်းတိုၼ်းလၢင်းၼႂ်းမိူင်းႁဝ်းၵေႃႈ ဢမ်ႇၸၢင်ႈမႃး၊ ယူးရူပ်ႉၶဝ်ၵေႃႈ ဢမ်ႇၸၢင်ႈမႃး၊ ထႆးၵေႃႈ ဢမ်ႇႁတ်းမိူဝ်း၊ မႃႇလေးသျႃး သိင်ႇၵပူဝ်ႇ မိူဝ်းၵေႃႈ ပိူၼ်ႈမိူဝ်းႁႃမၢၼ်ႈတိၵ်းတိၵ်း၊ ဢမ်ႇၸၢင်ႈမိူဝ်းႁႃပေႃႈမႂ်းၼႃႇ။ မိူဝ်းႁႃပေႃႈမႂ်းမၢၼ်ႈၼၼ်ႉၼႃႇၼေႃႈ။ ဢမ်ႇၸၢင်ႈမိူဝ်းႁႃၵူၼ်းၶိူဝ်းတႆး၊ ဢမ်ႇၸၢင်ႈမိူဝ်းႁႃၵူၼ်းၼႂ်းမိူင်းတႆး၊ ဢမ်ႇၸၢင်ႈမိူဝ်းတင်ႈႁူင်းၵၢၼ်ႁူင်းငၢၼ်းၼႂ်းမိူင်းႁဝ်း၊ ဢမ်ႇၸၢင်ႈမိူဝ်းႁပ်ႉသိုဝ်ႉၶူဝ်းၶွင်ၼႂ်းမိူင်းႁဝ်း။ ႁဝ်းၵေႃႈ ဢမ်ႇၸၢင်ႈၶၢႆတေႃႇၽႂ်၊ ႁဝ်းၵေႃႈ ဢမ်ႇၸၢင်ႈႁဵတ်းၵၢၼ်တီႈလႂ်၊ ပေႃးႁဵတ်းၵၢၼ်ၵေႃႈ ႁဵတ်းပၼ်ၵၢၼ်လၢႆပိူၼ်ႈတိၵ်းတိၵ်း။ ပၢႆႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းထႆး၊ မႂ်းဝီႇတႃမႂ်းတူၺ်းႁဵတ်းၼႆၼႄႇ၊ မႂ်းၶႅၵ်ႇၶီႈႁူမႂ်းထွမ်ႇတူၺ်းၼႄႇ။ ၵဝ်လၢတ်ႈၼႄမႂ်းႁႄႉၼႃႇ။ ၶႄႇၼႆႉလီၼႃႇ၊ ၶႄႇၼႆႉလီၼႃႇ။ ၵဝ်ဢမ်ႇလႆႈဝႃႈ ၶႄႇၼႂ်းမိူင်းတႆး၊ ၵဝ်ဝႃႈ ၶႄႇမိူင်းၶႄႇ ဢၼ်ပဵၼ် ၵဝ်ထၢင်ႇလႆႈမႂ်းဢမ်ႇပႆႇ ၵဝ်ထၢင်ႇလႆႈမႂ်းဢမ်ႇပႆႇယၢမ်ႈၵႂႃႇယူႇၵၼ်ယဝ်ႉၼၼ်ႉၼႃႇ၊ ၼၼ်ႉၵေႃႈ မႂ်းဢမ်ႇပႆႇယၢမ်ႈၵႂႃႇလႄႇ ၼၼ်ႉၵေႃႈ မႂ်းယၢမ်ႈၵႂႃႇလႄႇမႃး ၵဝ်ဢမ်ႇႁူႉၼႃႇ။ မႂ်းၵႂႃႇတူၺ်းလႄႈ မိူင်းႁႆႈမိူင်းၶႄႇၼႆႉ ယူႇၼႂ်းမိူင်းတႆးၼႆႉ ပေႃးတၼ်းမိူင်းငရၢႆးၵႂႃႇ မိူင်းၶႄႇ ပေႃးတၼ်းမိူင်းၼိၵ်ႈပၢၼ်ႇၼႃႇ၊ မိူင်းၼိၵ်ႈပၢၼ်ႇၼႃႇ ၵဝ်ဢမ်ႇယၢမ်ႈႁၼ်လႆႈပွင်ႇဢေႃႈ။ ၵဝ်တႄႉ ၵဝ်ထၢင်ႇဝႃႈ မၼ်းမိူၼ်မိူင်းၼိၵ်ႈပၢၼ်ႇ မၼ်းၶိုၼ်ႈယႂ်ႇၼႃႇ။ ယွၼ်ႉပိူဝ်ႈသင်မၼ်းၶိုၼ်ႈယႂ်ႇ၊ မၼ်းမႃးၶုတ်းဢဝ်ထၢၼ်ႇႁိၼ်မိူင်းႁဝ်း ႁႆႇလွႆသႅင်မိူင်းသူႈ ႁႆႇလွႆသႅင်မိူင်းၵုတ်ႈ သဵင်ႈၵႂႃႇၼႆႉ ပေႃးမႂ်းဢမ်ႇပႆႇႁူႉထႅင်ႈၼၼ်ႉႁႃႉ၊ မႂ်းဢမ်ႇပႆႇႁူႉထႅင်ႈၼၼ်ႉၼႃႇ။ ၼႃႇ ၶႄႇၶဝ်မႃးတတ်းမႆႉတတ်းတွၵ်ႇ ၵူၼ်းၸၢဝ်းၶိူဝ်းၼႂ်းမိူင်းႁဝ်း ယိပ်းၵွင်ႈၵၢင်ႇ ဢဝ်ဢွၵ်ႇၵႂႃႇၶၢႆပၼ်မၼ်းၼႃႇ၊ တေႃႉတၢင်ႇ တေႃႉတၢင်ႇပၼ်မၼ်း ယွၼ်ႉဝႃႈ ယွၼ်ႉပိူဝ်ႈဝႃႈ လူဝ်ႇဢဝ် ၵႂႃႇၶၢႆမႆႉၶၢႆတွၵ်ႇ ၶၢႆႁႄႈၶၢႆၽွႆႈ ၶၢႆၶူဝ်းတိုၼ်း ၶူဝ်းငိုၼ်း ၶူဝ်းၶမ်း ဢွၵ်ႇတႂ်ႈလိၼ်ႁဝ်းၼၼ်ႉ ဢဝ်ၵႂႃႇၶၢႆပၼ်မိူင်းၶႄႇ ပေႃးပေႃးပေႉပေႉ ၵႂႃႇသိုဝ်ႉၵွင်ႈ ဢႃႇၵႃႉ မႅၵ်ႉၵူတ်ႉ ဢွၵ်ႇမိူင်းၶႄႇမႃး တႃႇတေၵႂႃႇယိုဝ်းပေႃႈမႂ်း မိၼ်းဢွင်ႇလႅင်ႇၼၼ်ႉ။ ၵမ်းၼႆႉ ပေႃႈမႂ်း မိၼ်းဢွင်ႇလႅင်ႇၵေႃႈ ဢမ်ႇလူမ်ႉၼႃႇ၊ ၸၢဝ်းၶိူဝ်းၵေႃႈ ဢမ်ႇလူမ်ႉ။ ဢၼ်လူမ်ႉၼၼ်ႉ ပဵၼ်ၽႂ်ဢႃႈ။ ပဵၼ်ပေႃႈၵိူတ်ႇမႄႈၵိူတ်ႇမႂ်းၼၼ်ႉဢေႃႈ။ ပေႃႈသိုပ်ႇမႂ်း မိၼ်းဢွင်ႇလႅင်ႇ လႆႈမၢၵ်ႈမီးလီပဵၼ်ဢႃႈ ၼႃႇ။ ပေႃႈသိုပ်ႇမႂ်း ၼႃႇၵႃးလႅင် မီးပုမ်ပႅင်ဢႃႈ မၢၵ်ႈမီးလီပဵၼ်ဢႃႈ။ ၵူၺ်းၵႃႈ ပေႃႈၵိူတ်ႇမႄႈၵိူတ်ႇမႂ်း ဢၼ်ၵိူတ်ႇမႂ်း ပႃးတွင်ႉမႃး 9 လိူၼ်ၼႆႉ ၵိူတ်ႇမႂ်းမႃး မၢၵ်ႇတႃ ပေႃးၶႂ်ႈမႅၼ်ႈဢႃႈ ဝဵင်ႇမႂ်းဢွၵ်ႇမႃးၼႃႇ မႂ်းဢမ်ႇပႆႇႁူႉတူဝ်မႂ်းထႅင်ႈၼႃႇ။ ၼႃႇ လၢတ်ႈၼႄမႂ်း ဢၼ်ၼၼ်ႉၵေႃႈ သပ်းလႅင်းၼႄမႂ်း ၵႂၢမ်းတႆးၼႆႉၼႃႇ။ ပေႃးမႂ်းပွင်ႇၸႂ်ၵႂၢမ်းတႆးၵေႃႈ ပွင်ႇ ပေႃးဢမ်ႇပွင်ႇ ဢဝ် ပေႃးလႆႈသပ်းလႅင်းထႅင်ႈၵမ်းၵေႃႈ ၵဝ်ၵေႃႈ သုမ်းၶၢဝ်းယၢမ်းၵေႃႈ ၵေႃႈလႆႈပွၵ်ႈၵၼ်မႃး ဝႃႈထႅင်ႈၵမ်းၵေႃႈ ဢမ်ႇပႆႇပွင်ႇၸႂ်ၵေႃႈ ဝူၼ်ႉတူၺ်းလႄႈ မိူဝ်ႈႁဝ်းၶႃႈၵွတ်ႇၽၢၼ်ၼႆႉ မိူဝ်ႈၵွတ်ႇၽၢၼ် ယွၼ်ႉပိူဝ်ႈဢမေႇရိၵၢၼ်ႇၼႃႇ၊ ဢမေႇရိၵၢၼ်ႇ မႃးဢဝ်သင်ပၼ်မႂ်း မႃးဢဝ်သင်မႂ်းၵႂႃႇ ၼႃႇ၊ ယူးရူပ်ႉၶဝ် မႃးဢဝ်သင်ၵႂႃႇ။ ၶႄႇၼႆႉ ၸွႆႈပေႃႈမႂ်းမႃး ဢဝ်ပၢၼ်သိုပ်ႇပၢၼ်ၼႆႉ ၸၢဝ်းၶိူဝ်းလႂ်ၵေႃႈ ဝူၼ်ႉဝႃႈ တႃႇတေတိုၵ်းသိုၵ်းမၢၼ်ႈၼႆႉ လုၵ်ႉၶိုၼ်ႈမႃးႁဵတ်းၵွင်ႈ ယိပ်းၵွင်ႈ ယိပ်းႁဵတ်းသိုၵ်း ယူႇႁင်းၽႂ်ႁင်းမၼ်းၼႆႉ ၶိူဝ်းၵဝ်ၶိူဝ်းမႂ်း 135 ၸၢဝ်းၶိူဝ်း ဢွၼ်ၵၼ်လုၵ်ႉယိပ်းၵွင်ႈၵၢင်ႇမူတ်းၼႆႉ တွၼ်ႈတႃႇတေၵႂႃႇယိုဝ်းႁူဝ်ပေႃႈမႂ်း မိၼ်းဢွင်ႇလႅင်ႇၼၼ်ႉ တႄႉတႄႉမၼ်း။ ၵူၺ်းၵႃႈ ယိုဝ်းတႃႇၼႆႉၵေႃႈ ၸၢဝ်းၶိူဝ်းၸိူဝ်းၼႆႉၵေႃႈ ၶႄႇၵေႃႈ ၸွႆႈတင်းဢိတ်းတင်းဢွတ်းၼႆႉ လႆႈၵိၼ်ၸွမ်းမဵတ်ႉမူးမဵတ်ႉပဵၼ်ႇ မိူင်းၶႄႇသေ ဢမ်ႇၽွမ်ႉၵၼ်လႆႈ ၼႃႇ။ ဢမ်ႇၽွမ်ႉမၼ်း ၼမ်ၵႃႈယိုဝ်း ၶႂ်ႈယိုဝ်းမိၼ်းဢွင်ႇလႅင်ႇ မိၼ်းဢွင်ႇလႅင်ႇ မႃးၼမ် ဢူဝ်ႇၶေႇ ၶၢႆပၼ်ၶိူင်ႈၵွင်ႈၵၢင်ႇ ၶၢႆပၼ်ၶိူင်ႈလၢၵ်ႈၼၢၵ်ႈ ၶၢႆပၼ်ႁိူဝ်းလမ်ၼမ်ႉ ၶၢႆပၼ်ၶိူင်ႈမိၼ်တိုၵ်း။ ၵမ်းလိုၼ်းမႃး ပႃးမႂ်းၵိူတ်ႇလုၵ်ႈမႃးၵေႃႈ လုၵ်ႈမႂ်းလႆႈႁဵတ်းသိုၵ်း ႁႂ်ႈတိုၵ်းမၼ်း တေတိုၵ်းပၢၼ်သိုပ်ႇပၢၼ်ၼၼ်ႉ တၢႆၵႂႃႇ ႁူႉလၢႆပၢၼ် ၶိုၼ်းမႃးတိုၵ်းထႅင်ႈၵေႃႈ ပႆႇပေႉမၼ်းထႅင်ႈ။ ယွၼ်ႉပိူဝ်ႈသင် မၼ်းၸင်ႇယွၼ်ႉပိူဝ်ႈပေႃႈမႂ်း ဢၢႆႈၶႄႇႁႃႉ။ ဢၼ်ၼႆႉ သပ်းလႅင်းမႃးၼိတ်ႉၼိုင်ႈၶႃႈၼႃႇ။ ပိူၼ်ႈပွင်ႇၸႂ်ၵေႃႈ တေပွင်ႇၸႂ်၊ ႁဝ်းဢမ်ႇပွင်ႇၸႂ်ၵေႃႈ ယၢပ်ႇဢဝ်လႆႈၼႃႇ။ ပိူၼ်ႈဢမ်ႇပွင်ႇၸႂ်ထႅင်ႈၵမ်း ၶႃႈတေပွၵ်ႈပႅတ်ႈယဝ်ႉဢႃႈ။ ႁဝ်းၵေႃႈ ၸႂ်ဢမ်ႇပေႃးယၢင်ႈဢေႃႈၼႃႇ ပေႃးလၢတ်ႈတေႃႇၵူၼ်းငိူဝ်ႈၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ ႁဝ်းၵႂႃႇၸႂ်ယႂ်ႇတႃဝၼ်းတူၵ်း ဢမ်ႇၸႂ်ႈ။ တႃဝၼ်းတူၵ်းဝႃႈၼႆ မိူင်းလႂ်ၵႃႉၶၢႆတေႃႇၶဝ် မိူင်းၼၼ်ႉပဵၼ်သထေးလၢႆလၢႆ။ မႂ်းၵႂႃႇတူၺ်းလႄႈ သိင်ႇၵပူဝ်ႇ မႃႇလေးသျႃး ဢိၼ်ႇတူဝ်ႇၼီးသျႃး ႁူမ်ႈပႃးတင်းထႆးၼႃႇ။ ၶႄႇပေႃႈမႂ်း ၶႄႇတႃၽီၼႆႉၵေႃႈ မိူဝ်ႈမဝ်ႇၸိူဝ်ႉတုင်းၶဝ် ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ပိၵ်ႉဝၢၼ်ႈပိၵ်ႉမိူင်း ႁဵတ်းၵေႃႉတႃဝၼ်းတူၵ်းၼၼ်ႉ မိူဝ်းၵႂႃႇလဵပ်ႈႁဵၼ်းတႆးပိုၼ်းၼႆ ၶႄႇတႃၽီၼႆႉ လႆႈမႃးသိုဝ်ႉၵိၼ်ၶဝ်ႈမိူင်းထႆးဢႃႈ။ ဝၢႆးသေၶဝ်ပိုတ်ႇဝၢၼ်ႈပိုတ်ႇမိူင်းယဝ်ႉၼႆ တိူင်ႇသိုဝ်ႇၾိင်ႈၶဝ်သင်သင်ၶဝ် ၵႂႃႇႁဵၼ်းၵႂႃႇသွၼ် ပွႆႇလုၵ်ႈပွႆႇလၢၼ်ၶဝ် ၵႂႃႇႁဵၼ်းၵႂႃႇသွၼ်မႃး။ တႃဝၼ်းတူၵ်းၶဝ်ၼႆႉ ၶဝ်ပိုတ်ႇၵႂၢင်ႈ ၵူၼ်းမိူင်းထၢင်ႇႁဵတ်းထၢင်ႇသၢင်ႈ ၵူၼ်းမီးပိင်ႇၺႃႇၶဝ် ဢမ်ႇလႆႈပၢႆႈဝၢၼ်ႈယၢၼ်မိူင်း ၵူၼ်းမီးပိင်ႇၺႃႇၶဝ် မႃးႁဵတ်းမႃးသၢင်ႈဝၢၼ်ႈမိူင်း ဢဝ်ၶိုၼ်ႈယႂ်ႇ။ ၶၢဝ်းတၢင်း 78 ပီၼႆႉ ၶႄႇၼႆႉ ၶိုၼ်ႈမႃးပဵၼ်မၢႆသွင်ၶွင်ၵမ်ႇၽႃႇ တင်းပၢႆးမၢၵ်ႈမီး။ ဢၼ်ၼၼ်ႉ ၸွင်ႇမႂ်းပႆႇႁူႉၵေႃႈ သပ်းလႅင်းၼႄမႂ်းၼႃႇ ၼႃႇ ဢၢႆႈတိုဝ်ႉဢၢႆႈတၼ်း ဢဝ်မိူဝ်ႈၵႆႈၼႆႉ ၼႃႇ။ ဝႃႈၶၢဝ်ႇလၢတ်ႈၵႅမ်ႈဢိတ်းၼိုင်ႈၵေႃႈ ယွၼ်းၼွမ်းပီႈၼွင်ႉၶဝ် ၸိူဝ်းမႃးပၼ်ႁႅင်းၵၼ်ၶႃႈၼေႃႈ ၼႃႇ။ မၼ်းတႃႇလီၽိတ်းၸႂ် ပိူၼ်ႈ ပိူၼ်ႈတဵၵ်း လုၵ်ႈမႂ်းဢမ်ႇလႆႈႁဵၼ်းလႆႈသွၼ် ပေႃႈမႄႈမႂ်းဢမ်ႇလႆႈႁဵၼ်းလႆႈသွၼ်ၼႆ ၼႃႇ။ ၵႂၢမ်းတႆးႁဝ်း ဢမ်ႇတၼ်းလၢတ်ႈလႆႈ ၶတ်းၸႂ်ႁဵၼ်းလိၵ်ႈမၢၼ်ႈ လိၵ်ႈထႆး လိၵ်ႈၶႄႇၼႆႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈ ၵူၼ်းႁဝ်းၶႃႈၼႆႉ ဢၼ်မီးပိင်ႇၺႃႇမၼ်းၼၼ်ႉ ဢမ်ႇၸၢင်ႈယူႇၼႂ်းမိူင်းႁဝ်း ၼႃႇ။ ဢၼ်မီးငိုၼ်းၶမ်းၼၼ်ႉ ပေႃးယူႇၼႂ်းမိူင်းႁဝ်းၵေႃႈ လႆႈႁဵတ်းႁဵတ်းၵူဝ်ၵူဝ် ၼႃႇ ၵူမ်ႈႁူဝ်ပၼ်ပိူၼ်ႈၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်းတီႈၼႆႈ ၶႄႇၼႆႉ ပိူၼ်ႈၵႂႃႇယူႇၼႂ်းမိူင်းၶႄႇၼႆႉ မၼ်းၶိုၼ်ႈယႂ်ႇ။ ၶႄႇဢမ်ႇႁၼ်ႁႃႉ မိူင်းႁဝ်းတုၵ်ႉၶၼႆႉ မၼ်းဢမ်ႇၸႂ်ႈၶႃႈလူး ႁၼ် ၼႃႇ။ ၵူၼ်းမိူင်းႁဝ်းၼႆႉ ယိပ်းၽႃႈတိၼ်ၵေႃႈမၢၵ်ႈမၢၵ်ႈ ၼႃႇ၊ သဵမ်ပွၵ်ႉဢၼ်ၵေႃႈမၢၵ်ႈမၢၵ်ႈ၊ ၶဵဝ်ႈဢၼ်ၵေႃႈဢၼ်ႁၼ် ႁဵတ်းႁႃလဵင်ႉတွင်ႉမႃးၼႆႉ ၶႄႇတႃၽီၶဝ်ဢမ်ႇႁၼ်ၸႂ်ႈလူး၊ ၶဝ်ႁၼ် ၼႃႇ။ တီႈဝႃႈႁဝ်းဢမ်ႇၸၢင်ႈၵႂႃႇၵႃႉၵႂႃႇၶၢႆတေႃႇမိူင်းလႂ်ႁိုဝ် ၸၢင်ႈၵႂႃႇၵႃႉၵႂႃႇၶၢႆလႃႇ။ မီးၶႄႇၵူၺ်းၼႃႇ ဢၼ်ပိုတ်ႇပၢႆးမၢၵ်ႈမီး ၵူႈမိူင်းမိူင်း မၼ်းပိၵ်ႉပႅတ်ႈပၢႆးမၢၵ်ႈမီးမၢၼ်ႈၼႃႇ။ ႁိုဝ် မၢၼ်ႈၼႆႉ တေဢမ်ႇမီးငိုၼ်းၵႂႃႇႁႃသိုဝ်ႉၵွင်ႈ ပိူၼ်ႈၼၼ်ႉၵေႃႈ ပိၵ်ႉပႅတ်ႈပၢႆးမၢၵ်ႈမီးမၢၼ်ႈ။ မၢၼ်ႈၼၼ်ႉ လႅၼ်ႈႁႃၵလႃး လႅၼ်ႈႁႃရတ်ႉသျႃး လႅၼ်ႈႁႃပေႃႈမႂ်း ဢၢႆႈၶႄႇတႃၽီၼၼ်ႉ ၼႃႇ ၵႂႃႇဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼၼ်ႉၼမ်။ ပေႃးမႂ်းယူႇမိူင်းတႆးပွတ်းၸၢၼ်းၵေႃႈ မႂ်းၵႂႃႇတူၺ်းလႄႈ မိူင်းၵုတ်ႈ ၼႃႇ မႂ်းၵႂႃႇတူၺ်းလႄႈ မိူင်းသူႈ ၼႃႇ။ မိူင်းၵုတ်ႈၼႆႉ ပဵၼ်ပွတ်းႁွင်ႇ ပဵၼ်ပွတ်းႁွင်ႇ ပွတ်းၸၢၼ်းၶဝ် ပေႃးမၼ်ႈၸႂ်ၼႃႇ။ မိူင်းသူႈၸိူဝ်းၼႆႉ မႂ်းၵႂႃႇတူၺ်းလႄႈ ၶႄႇတင်းၼၼ်ႉၼႃႇ မႃးလူင်းတိုၼ်းလၢင်းပွႆႇၵုမ်ႇပၼီႇၶဝ်မႃးၼႃႇ။ ဢဝ်မိူဝ်းၵႂႃႇ မႃးသိုဝ်ႉပေႃးပေႃးပေႉပေႉ မႃးသၢင်ႈၶွၼ်ႇမၼ်း ၸုမ်းယိပ်းၵွင်ႈၵၢင်ႇ ဢိတ်းဢိတ်းဢွတ်းဢွတ်း ႁႂ်ႈမိူဝ်းၵႂႃႇ မိူဝ်းၵႂႃႇ။ မိူင်းမၼ်းပဵၼ်မိူင်းသထေး ႁဝ်းၼႆႉ ပဵၼ်မိူင်းၵွတ်ႇၽၢၼ်ၵႃႈႁိုဝ်။ ၼမ်ႉထူမ်ႈၼမ်ႉၼွင်းၼႆႉ ပႃးပေႃႈပႃးမႄႈမႂ်း ၺႃးတုၵ်ႉၶၵႂႃႇ၊ ၺႃးပႃးလုၵ်ႈပႃးလၢၼ်မႂ်းထႅင်ႈ။ ပေႃးမႂ်းမီးၸႂ်မူၸႂ်မႃ မႂ်းတူၺ်းလီလီ ၼႃႇ၊ မႂ်းဝူၼ်ႉတူၺ်းလီလီလႄႈ။ ၶဝ်မႃးသိုဝ်ႉမႆႉႁဝ်း မိူင်းႁဝ်းၼႆႉ ၸုမ်းယိပ်းၵွင်ႈၵၢင်ႇၵေႃႈဝႃႈ ႁဝ်းလူဝ်ႇတေႃႇသူႈ တႃႇၸိူဝ်ႉၸၢတ်ႈႁဝ်း တႃႇဝၢၼ်ႈမိူင်း တႃႇၸိူဝ်ႉၶိူဝ်း တတ်းမႆႉႁဝ်းၶၢႆလႆႈလႄႈ။ ၶၢဝ်းၼမ်ႉ ၶၢဝ်းၽူၼ်ဢွၵ်ႇမႃးၼႆႉ ၼမ်ႉၼွင်းႁႆႈပၼ်ႁဝ်းၼႃႇ၊ ၶၢဝ်းႁႅင်ႈမႃး ၼမ်ႉႁႅင်ႈထႅင်ႈႁႂ်ႈၼႆႉ ယွၼ်ႉမိူဝ်ႈတတ်းပႅတ်ႈမႆႉလႆႈလႄႈ ၼႃႇ၊ ၶုတ်းထၢၼ်ႇႁဵတ်ႇထၢၼ်ႇႁိၼ်မၢင်လႆႈလႄႈ ယႃႉပႅတ်ႈသၽႃႇဝၶူဝ်းၶွင်မိူင်းႁဝ်း ၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၼႆႁဝ်း ဢဝ်ၼႆၶႃႈ သပ်းလႅင်းဝႆႉၼႆၵေႃႈၶႃႈၼႃႇ၊ သပ်းလႅင်းဝႆႉ ဢၢႆႈၵေႃႉဝႃႈ ပေႃးဢမ်ႇမီးၶႄႇၼႆ ႁဝ်းဢိုပ်းၶဝ်ႈ၊ ပေႃးဢမ်ႇမီးၶႄႇၼႆ ဢမ်ႇၸၢင်ႈၵႃႉၶၢႆ ၶၢႆတေႃႇၽႂ်ဝႃႈ။ ယွၼ်ႉပိူဝ်ႈပိူၼ်ႈၶႂ်ႈႁႂ်ႈမိူင်းႁဝ်းၶိုၼ်ႈယႂ်ႇ၊ ပိူၼ်ႈၶႂ်ႈႁႂ်ႈၵူၼ်းမိူင်းႁဝ်းလႆႈယူႇလီၵိၼ်လီ ၸင်ႇဝႃႈ ႁႂ်ႈသိုၵ်းမၢၼ်ႈၼႆႉ ၶၢႆဢႃႇၼႃႇဢမ်းၼၢတ်ႈမၼ်းပႅတ်ႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ယိူဝ်းရမၼ်းၶဝ် ၾရင်ႇသဵတ်ႈၶဝ် ၸိူဝ်းၼႆႉ ပိူၼ်ႈၶတ်းၸႂ်တေႃႇသူႈပၼ် ႁႂ်ႈမၢၼ်ႈၼႆႉ ပူတ်းဢႃႇၼႃႇ၊ ပိူၼ်ႈၶတ်းၸႂ်တႃႇတေလူင်းလၢႆးမိုဝ်းၵၼ်သေလႄႈ ၽဵဝ်ႈပႅတ်ႈသိုၵ်းမၢၼ်ႈၼႃႇ။ ၽၢႆႇမၼ်းတေမီးၸၢတ်ႈၸိုင်ႈလုမ်ႈၾႃႉၼႆႉ မီးႁႃႈမိူင်း ၼႃႇ၊ ၽၢႆႇၵုမ်းထိင်းလုမ်ႈၾႃႉႁဝ်းၼႆႉ မီးႁႃႈမိူင်း ဢၼ်ပဵၼ်လုၵ်ႈၸုမ်းပဵၼ်တၢင်းၵၢၼ်မၼ်းတႄႉတႄႉၼႆႉ ၶႄႇ ရတ်ႉသျႃး ၾရင်ႇသဵတ်ႈ ဢင်းၵိတ်ႉ ဢမေႇရိၵၢၼ်ႇ ၶဝ်သၢမ်မိူင်းၼၼ်ႉတႄႉ ၽွမ်ႉတႃႇတေပူတ်းပႅတ်ႈသိုၵ်းမၢၼ်ႈၼႃႇ။ ၵူၺ်းၵႃႈ ၶဝ်သမ်ႉမီးၶေႃႈတူၵ်းလူင်း ဢၼ်ၼႂ်းၶေႃႈတူၵ်းလူင်းၶဝ်ၼၼ်ႉ မီးဝႆႉဝႃႈ ၼႂ်းႁႃႈမိူင်းၼႆႉ သင်ၸိူဝ်ႉဝႃႈ ဢမ်ႇပိုတ်ႇၾႆးၶဵဝ်ႈပၼ်မူတ်း ဢမ်ႇယုၵ်ႉမိုဝ်းပၼ်မူတ်း ပေႃးၼႆၸိုင် ဢမ်ႇၸၢင်ႈၸႂ်ႉႁႅင်းသိုၵ်း ၸၢတ်ႈၸိုင်ႈလုမ်ႈၾႃႉ ဢၼ်ဝႃႈသိုၵ်း UN ၼၼ်ႉ ဢမ်ႇၸၢင်ႈၸႂ်ႉႁႅင်းသိုၵ်းဢၼ်ၼႆႉ ၶဝ်ႈၵႄႈပၼ်ႁႃ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈပေႃႈမႂ်းပူႇတိၼ်ႇၼၼ်ႉႁႄ ပေႃႈမႂ်းၶႄႇ သီႇၸိၼ်ႈၽိင် ၼၵႃးလႅင်ၶဝ် ပၢၼ်သိုပ်ႇပၢၼ်မႃးႁႄ ထွၵ်ႈၶၢမ်ႇပၼ်သိုၵ်းမၢၼ်ႈမႃး ပၢၼ်သိုပ်ႇပၢၼ်ၼႆႉ ဢၼ်ၼၼ်ႉ တႃဝၼ်းတူၵ်းၶဝ် ဢမ်ႇၸၢင်ႈမႆႈသင်ဢိတ်းမၼ်းၼႃႇ။ ယွၼ်ႉပိူဝ်ႈၶဝ်ပဵၼ်မႁႃႇဢမ်းၼၢတ်ႈၼႃႇ။ ဢၼ်ၼႆႉ သပ်းလႅင်းမၼ်းဢိတ်းၼိုင်ႈ။ တႄႇဝႃႈ ၸႂ်ႈ မိူဝ်ႈလဵဝ်ၼႆႉ ပေႃးၶႄႇဢမ်ႇႁပ်ႉသိုဝ်ႉသင် ႁဝ်းဢမ်ႇၸၢင်ႈၵႂႃႇလႆႈ ဝႃႈၼၼ်။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈမၼ်းယင်းမီးသိုၵ်းမၢၼ်ႈၼႃႇ။ ပေႃးမီးသိုၵ်းမၢၼ်ႈၼႆ ၶႄႇသိုၵ်းမၢၼ်ႈ ႁူမ်ႈမိုဝ်းၵၼ်ၼႆ ပိၵ်ႉပႅတ်ႈၵၢၼ်ၵႃႉၶၢႆ တူၺ်းလႄႈဝႃႈ ပေႃးလႆႈထွႆဢႃႈ ၵဝ်ႈၵၢင်ႉ ပေႃးလႆႈၵိုတ်းဢႃႈ မၼ်းၸႂ်ႈယွၼ်ႉပိူဝ်ႈၶႄႇၼႆႉ ႁႃႉ တေသိုပ်ႇတိုၵ်းၵႂႃႇထႅင်ႈ ဢဝ်မၼ်းပိၵ်ႉပႅတ်ႈၶဝ်ႈပႅတ်ႈၼမ်ႉႁဝ်းၼႃႇ။ ယွၼ်ႉပိူဝ်ႈ ပေႃးဝႃႈၶႄႇပိၵ်ႉပႅတ်ႈယဝ်ႉၼႆ တေမႃးၸူးထႆးၵေႃႈ ထႆးၵေႃႈဢမ်ႇၸၢင်ႈႁပ်ႉၸွႆႈႁဝ်း။ ယွၼ်ႉပိူဝ်ႈမိူင်းထႆးၼႆႉ ပေႃးမႃးတႅၵ်ႈၵၼ်တင်းမိူင်းၶႄႇၶဝ်ၼႆ မၼ်းပဵၼ်မိူင်းဢၼ်လဵၵ်ႉလဵၵ်ႉဢေႃႈ မိူင်းထႆးၼႆႉ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ တီႈဝႃႈႁဝ်းဢမ်ႇမီးၶႄႇၼႆႉ ဢမ်ႇယူႇလႆႈဝႃႈၼၼ် မၼ်းၸႂ်ႈ။ ယွၼ်ႉပိူဝ်ႈၶႄႇၼႆႉ ၸွႆႈသိုၵ်းမၢၼ်ႈဝႆႉလႄႈ မၢၼ်ႈၼႆႉမီးႁႅင်းယူႇပၢၼ်သိုပ်ႇပၢၼ်လႄႈ ႁဝ်းၼႆႉ ဢမ်ႇၸၢင်ႈၵႂႃႇပိုင်ႈၽႂ်ၼႃႇ၊ ၵႃႈလႆႈလႅၼ်ႈႁႃမၢၼ်ႈၼႆ ၵႃႈလႆႈလႅၼ်ႈႁႃၶႄႇ မီးသွင်တၢင်း တၢင်းၵႂႃႇႁဝ်းၼႃႇ။ လႅၼ်ႈႁႃထႆး ထႆးလႆႈ ပေႃးၵၢၼ်ၵႃႉၵၢၼ်ၶၢႆ မၼ်းဢမ်ႇၸၢင်ႈႁပ်ႉသိုဝ်ႉသင်ႁဝ်း။ ယွၼ်ႉပိူဝ်ႈ မိူင်းထႆးၼႆႉ မၼ်းတိုၵ်ႉတေပဵၼ်မိူင်းၶိုၼ်ႈယႂ်ႇ မၼ်းပႆႇၸႂ်ႈမိူင်းၶိုၼ်ႈယႂ်ႇ။ ယွၼ်ႉပိူဝ်ႈၸိူင်ႉၼႆ မိူင်းထႆးၼႆႉ တိုၵ်ႉပဵၼ်မိူင်းၸၢဝ်းႁႆႈၸၢဝ်းၼႃး မိူင်းၵႃႇသေတၵွၼ်း ၵႃႇသေတၵမ်ႇ မိူင်းႁဵတ်းႁႆႈႁဵတ်းသူၼ် ႁဵတ်းမၢၵ်ႇမႆႉမၢၵ်ႇတွၵ်ႇ လူဝ်ႇသူင်ႇဢွၵ်ႇတၢင်းမိူင်းၶႄႇ လူဝ်ႇသူင်ႇဢွၵ်ႇတၢင်းယူးရူပ်ႉ ယူႇသွင်တူႈတၢင်းၶဝ်လႄႈၼႃႇ။ ၵမ်းၼႆႉ ထႆးၶဝ်ၼၼ်ႉ ယိုတ်းဢမ်းၼၢတ်ႈဝႆႉ ယိုတ်းဢမ်းၼၢတ်ႈတၢင်းတႃဝၼ်းတူၵ်း ၶဝ်ပိၵ်ႉပႅတ်ႈပၢႆးမၢၵ်ႈမီးၶဝ်ထႅင်ႈ။ ပေႃးပိၵ်ႉပၢႆးမၢၵ်ႈမီး ထႆးၵေႃႈလႅၼ်ႈႁႃၶႄႇထႅင်ႈ။ ၸႂ်ႈၼႆ ၶႄႇၼႆႉ မၼ်းၽႂ်ၶႂ်ႈသင်ဢႃႈ ၶႃႈၵူၼ်းတၢႆႁူဝ်မိုၼ်ႇႁူဝ်သႅၼ် မၼ်းဝႃႈသင်လူး ၶႄႇၼႆႉ။ မိၼ်းဢွင်ႇလႅင်ႇမႂ်းပေႃးလႄႈ သိုၵ်းမၢၼ်ႈမႂ်းပေႃးလႄႈ မၼ်းဝႃႈပေႃးၶႄႇၼႆႉၼႃႇ။ ပေႃးၸၢဝ်းၶိူဝ်းတေပေႉ မိူင်းၶႄႇၼႆႉ ၸႂ်ႉၵိုတ်းဢႃႈ။ ပေႃးသိုၵ်းမၢၼ်ႈမၢင်ၵူၼ်းဢဝ်ၵႂႃႇ မၢင်တႆးတၢႆၵႃႈႁိုဝ် တၢတ်ႈၽႃႉႁူဝ် မၢင်တႆး ၵူၼ်းမိူင်းတႆးၼႆႉ ၶၢဝ်းတၢင်းလၢႆသိပ်းပီမႃးၼႆႉၼႃႇ ၵႃလိ ၵုၼ်ႁဵင် ၵဵင်းတွင်း မိူင်းၵိုင် လၢႆးၶႃႈ တေႃႇပေႃးထိုင်မိူင်းတႆးပွတ်းႁွင်ႇ လၢႆၸႄႈဝဵင်း မၢၼ်ႈမၢင်ပၼ်ႁဝ်း ၸွင်ႇပေႃႈမႂ်းၶႄႇတႃၽီၼၼ်ႉ မႃးလၢတ်ႈသင်ၸွမ်းႁႂ်ႈပွၵ်ႈၼႃႇ။ ပေႃးမိူၼ်ၸိူင်ႉၼင်ႇ ပီႈဢၢႆႈမႂ်း ၵူဝ်းၵၢင်ႉၶဝ် ဝႃႉၶဝ် တဢၢင်း TNLA ၶဝ် လုၵ်ႉၶိုၼ်ႈတိုၵ်းသိုၵ်းမၢၼ်ႈ ပေႃႈမႂ်းမႃးႁၢမ်ႈၵမ်းလဵဝ် ၸွင်ႇမႂ်းႁူႉတူဝ်မႂ်း။ ဢၼ်ၼႆႉမႃးသပ်းလႅင်းပၼ်ၸိူင်ႉၼႆ။ ၼႄႈၼွၼ်းဢဝ် တႃဝၼ်းတူၵ်းၼႆႉ မၼ်းၵႆႁဝ်း ၼမ်ႉၵႆဢမ်ႇၸမ် ယႃလႆႈၶေႃးႁႅင်ႈ ၼမ်ႉၵႆဢမ်ႇယႃလႆႈၶေႃးႁႅင်ႈ ဝႃႈၼၼ်။ ၸႂ်ႈ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈသိုၵ်းမၢၼ်ႈမၼ်းမီးႁႅင်းၼႃႇ မိူဝ်ႈလဵဝ်။ သိုၵ်းမၢၼ်ႈၼႆႉ မၼ်းမီးႁႅင်းၼႆႉ ယွၼ်ႉပိူဝ်ႈၽႂ်။ မၼ်းပဵၼ်ယွၼ်ႉပိူဝ်ႈၶႄႇတႃၽီလႄႈ မၼ်းမီးႁႅင်းၼႂ်းဝၼ်းမိူဝ်ႈၼႆႉ။ ပေႃးဢမ်ႇမီးၶႄႇတႃၽီၸွႆႈမႃးၼႆ သိုၵ်းမၢၼ်ႈၼႆႉ မၼ်းၸၢင်ႈႁၢင်ႈလႄႈ မၼ်းလႆႈႁႅၼ်းၶူၺ်းႁႅၼ်းလဵင်ႉပၢႆဢဝ်ဢႃႈ။ မိူၼ်ၸိူင်ႉၵူဝ်းၵၢင်ႉၼႆႉ ထၢမ်ဝႃႈမၼ်းၶႂ်ႈၵိုတ်းဢႃႈ ပၢင်တိုၵ်းၼႆႉၼႃႇ။ ဝႃႉၼႆႉ ဢမ်ႇၸႂ်ႈဝႃႈမၼ်းၶႂ်ႈၶၢႆလွၵ်ႇၶိူင်ႈၵွင်ႈၵၢင်ႇ။ ၵူၺ်းၵႃႈ ၶႄႇဝႃႈ ပေႃးမိူဝ်းၶၢႆပၼ်ၶိူင်ႈၵွင်ႈၵၢင်ႇၵေႃႈ လႆႈပိၵ်ႉပၢႆးမၢၵ်ႈမီး ဝႃႉၵေႃႈ ၸၢင်ႈလႆႈၶဝ်ႈမိူင်းပွၵ်ႉမိူင်းၽႅၼ် မိူဝ်ႈလဵပ်ႈႁဵၼ်းတူၺ်းၵွၼ်ႇလႄႈ။ ၼႆႉ ၸွင်ႇလႆႈဝႃႈ ႁဝ်းၶႃႈဝႃႈ လွၵ်းလၢႆးၵၢၼ်လုၵ်ႉၽိုၼ်ႉၸၢဝ်းၶိူဝ်းႁဝ်းၼၼ်ႉ ပေႃးဝႃႈယင်းတိုၵ်ႉယူႇၽၢႆႇတႂ်ႈၵမ်မိုဝ်းၶႄႇ ၽႅၼ်ၵၢၼ်ၶႄႇတမ်းဝၢင်းၼႆ ဢမ်ႇၸၢင်ႈပေႉမၼ်းလႆႈ။ တႃႇတေပေႉသိုၵ်းမၢၼ်ႈလႆႈၼၼ်ႉ ၽွမ်ႉၵၼ်ပဵၼ်ၼမ်ႉၼိုင်ႈသဵင်လဵဝ် လုၵ်ႉၶိုၼ်ႈတေႃႇသူႈၽွမ်ႉၵၼ် မိူဝ်ႈၼၼ်ႉၵေႃႈ ပိူၼ်ႈၵေႃႈၸၢင်ႈၸွႆႈႁဝ်း ႁဝ်းၵေႃႈၸၢင်ႈၸွႆႈၵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ၶႃႈသပ်းလႅင်းၼႄပၼ်ၼႆႉၵေႃႈၼႃႇ ပေႃးဝႃႈ ၵၢၼ်သပ်းလႅင်းၶႃႈၼႆႉ မၼ်းပႆႇၸႅင်ႈလႅင်းၼႆၵေႃႈ ၵႂႃႇပိုတ်ႇတူၺ်းပပ်ႉလိၵ်ႈဢဝ်ၵေႃႈလႆႈ၊ တဵၵ်းၶဝ်ႈၵႂႃႇၼႂ်းမိုဝ်းထိုဝ် ၶဝ်ႈၵႂႃႇၼႂ်းၵူးၵိူဝ်ႇ ၵူးၵၢၼ်ႇၵေႃႈ ထၢမ်ဢဝ်ၵေႃႈလႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ ဢၼ်ၼၼ်ႉလႄႈ ပေႃးမီးၵႂၢမ်းထၢမ်ၵေႃႈ မီးၵႂၢမ်းတွပ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ သင်ဝႃႈၽိတ်းၸႂ်ၵေႃႈ ဝၢင်းၶႂၢင်ႉမႃး ၸၢႆးၸွမ်ၼႆႉ လႃႇႁႅင်းၼႃႇ လႃႇထိုင်ပေႃႈထိုင်မႄႈၵေႃႈ ၼႆၵေႃႈ ပၢၵ်ႇဝႆႉလႆႈၵႂႃႇတူၺ်း တၢင်းတၢင်ႇၶျွင်ႈဢဝ်ၶႃႈ ဢမ်ႇဝႃႈသင်ၶႃႈၼႃႇ။ တႄႉတႄႉမၼ်းၼႆႉ ဢၼ်ႁဵတ်းႁႂ်ႈၵူၼ်း ပေႃးၵူၼ်းႁဝ်းၼႆႉ ပေႃးမၼ်းငိူဝ်ႈၼႆ ပိူၼ်ႈဢုပ်ႉပိူင်ႇငၢႆႈဢႃႈ ၼႃႇ။ ပိူၼ်ႈလႅၼ်ႁဝ်းဝႃႈ ႁဝ်းတေႁဵတ်းတႃႇဝၢၼ်ႈမိူင်း ႁဵတ်းတႃႇၸိူဝ်ႉၶိူဝ်းမႃးၼႆ ပိူၼ်ႈပၼ်သင်ႁဝ်း ဢဝ်ဢသၢၵ်ႈသၢႆၸႂ်ႁဝ်းၵႂႃႇ ပၢၼ်ပေႃႈၵႂႃႇ ပၢၼ်ပူႇၵႂႃႇ ပၢၼ်လုင်းၵႂႃႇ ဢမ်ႇလႅၵ်ႈလၢႆႈသင်မႃး ယွၼ်ႉဝႃႈ ပိူၼ်ႈတဵၵ်းႁႂ်ႈႁဝ်းငိူဝ်ႈၼႃႇ ၼႃႇ မီးတီႈပိုင်ႈ ဢမ်ႇၸၢင်ႈၵၢင်လႆႈ။ ပေႃးႁဝ်းၵွတ်ႇၽၢၼ်ယဝ်ႉၼႆ ပိူၼ်ႈမႃးပၼ်မႃႇမႃႉႁဝ်းသွင်ႇ ပိူၼ်ႈမႃးပၼ်ၶဝ်ႈသွႆးတေႃႇထူင် ဢလူဝ်ႇ ၵူၼ်းၵေႃႉၼႆႉ ၸႂ်လီၼႃႇ ၼႆ ဢမ်ႇၸႂ်ႈၼႆ။ သင်ဝႃႈႁဝ်းပဵၼ်ၵူၼ်းမီးလူး ႁဝ်းၸၢင်ႈၶလႃႇသင်ၸိူင်ႉၼၼ် ၼႃႇၼႃႇ။ ပိူၼ်ႈမႃးပၼ်ၶဝ်ႈႁဝ်းပုင်ႈ ဢလူဝ်ႇ ပဵၼ်ၸဝ်ႈၵုင်ႇမုၼ်ၵျေးၸူးႁဝ်းယဝ်ႉ။ သင်ဝႃႈႁဝ်းမီးငိုၼ်း သင်ဝႃႈႁဝ်းမၢၵ်ႈမီး ၸၢင်ႈပွင်ႇသင်လႃႇ ငိုၼ်းၶဝ်ႈ ငိုၼ်းတၢင် ဢဝ်ၶဝ်ႈတၢင်ၶဝ်ႈၶၢႆ ၸႂ်ႈၶႃႈၼႃႇ ၶဝ်ႈၶၵ်ႉၶဝ်ႈပေႇ။ ပေႃးဝႃႈပိူၼ်ႈတဵၵ်းတဵင်ႁဝ်း ႁဝ်းၵွတ်ႇၽၢၼ် ၸၢင်ႈပိုင်ႈသင်ၼႆ ၵဝ်ပၼ်မၼ်းငိုၼ်းႁဵင်ၼႃႇ ပေႃးၸူမ်းဢဝ်ၼႃႇ ပၼ်မၼ်းငိုၼ်းမိုၼ်ႇၼႃႇ ၸူမ်းၼႃႇ ပေႃးၶႂ်ႈယုၵ်ႉမိုဝ်းဝႆႈမၼ်းၼႃႇ။ ၸင်ႇဝႃႈ ပိူၼ်ႈႁဵတ်းႁႂ်ႈႁဝ်းၵွတ်ႇၽၢၼ်ၼႆၵေႃႈ ပိူၼ်ႈႁဵတ်းႁႂ်ႈႁဝ်းဢမ်ႇမီးပိင်ႇၺႃႇၼမ်ႉၵတ်ႉၼႆၵေႃႈ ပိူၼ်ႈတဵၵ်းတဵင်ႁဝ်းဝႆႉ ၼင်ႇႁိုဝ်တေဢုပ်ႉပိူင်ႇႁဝ်းလႆႈ။ ၵူၼ်းမီးပိင်ႇၺႃႇၼမ်ႉၵတ်ႉၶဝ်ၼႆႉ မၼ်းၵေႃႈယူႇၼႂ်းၵႄႈၵူၼ်းပဵၼ်သႅၼ်ပဵၼ်လၢၼ်ႉၵေႃႈယဝ်ႉ မၼ်းတိုၼ်းဢဝ်တူဝ်မၼ်းလွတ်ႈ မၼ်းတိုၼ်းၶတ်းၸႂ်တူဝ်မၼ်းလွတ်ႈ ယွၼ်ႉဝႃႈမၼ်းမီးပိင်ႇၺႃႇမီးၼမ်ႉၵတ်ႉဢႃႈ ၼႃႇ။ ပေႃးၵူၼ်းမီးပိင်ႇၺႃႇမီးၼမ်ႉၵတ်ႉၼႆ တေႃႇႁႂ်ႈမၼ်းမီးၵူၼ်းႁူဝ်ႁဵင်ႁူဝ်မိုၼ်ႇမၼ်းၵေႃႈယဝ်ႉ ပိူၼ်ႈပွႆႇၵူၼ်းပိူၼ်ႈမႃးပၢၵ်ႇၼႆ ၵုမ်းၵမ်လႆႈတင်းမိူင်းၶႃႈ။ ၸင်ႇလႆႈဝႃႈ မိူင်းၶႄႇၼၼ်ႉ လုၵ်ႈၶဝ်လၢၼ်ၶဝ် လႆႈႁဵၼ်းလိၵ်ႈတင်ႈတႄႇ ဢႃႇယု 3-4 ၶူပ်ႇ ႁဵၼ်းတေႃႇထိုင် ဢႃႇယုၶဝ် ပေႃးလႆႈ 21 22 23 24 25 ႁိုဝ်လႄႈ ၶဝ်လႆႈမေႃပိင်ႇၺႃႇ။ ႁဝ်းၼႆႉ ပိူၼ်ႈတဵၵ်းႁႂ်ႈႁဝ်းၵႂႃႇႁဵၼ်းလိၵ်ႈမၢၼ်ႈဢဝ် ၵႃႈၵီႈၵႃႈၶူၺ်း ၵႃႈငႄႈၵႃႈၶီႈငႃႈ တိၵ်းတိၵ်း ႁႂ်ႈပၼ်ႁဝ်းတေႃႇလုၵ်ႈႁဝ်း ပေႃႈမႄႈၵေႃႈ ပေႃးၶႂ်ႈၽၢၼ်ၵေႃႈ လုၵ်ႈလၢင်းဢႃႈ သူင်ႇၵႂႃႇ ၵမ်းလိုၼ်းမႃး ဢမ်ႇၸၢင်ႈၸႂ်ႉမိူင်းလႂ်။ ပၢႆႈမိူင်းၶႄႇၵေႃႈ ဢမ်ႇၸၢင်ႈၸႂ်ႉလူး လိၵ်ႈၶဝ်ႁဝ်းသွၼ်မႃး ၶၢဝ်းတၢင်း 10 ပီ မၢင်ၵေႃႉပဵၼ် 24 25 ပီ သွၼ်မႃး။ မႃးမိူင်းထႆးၵေႃႈ ဢမ်ႇၸၢင်ႈၸႂ်ႉတီႈလႂ်။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈပိူၼ်ႈတဵၵ်းတဵင်ႁႂ်ႈႁဝ်းငိူဝ်ႈၼႃႇ၊ ပိူၼ်ႈတဵၵ်းတဵင်ႁႂ်ႈႁဝ်းဢမ်ႇမီးပိင်ႇၺႃႇ၊ ပိူၼ်ႈတဵၵ်းတဵင်ႁႂ်ႈႁဝ်းယႃႇပေလႅတ်းၼႃႇ။ ပေႃးႁဝ်းလႅတ်းၼႆ ပိူၼ်ႈႁႆႈဝႆႉတႄႉတႄႉၼႃႇ။ ပေႃးၵူၼ်းမီးပိင်ႇၺႃႇၵေႃႈ ပိူၼ်ႈမၢင်ႉဝႆႉတႄႉတႄႉ။ ဝႃႈၵူၼ်းမီးပိင်ႇၺႃႇၼႆ ပၢႆႈဢွၵ်ႇ ပၢႆႈဢွၵ်ႇ၊ ၵူၼ်းမီးငိုၼ်းၶဝ်ၵေႃႈ ပိူၼ်ႈပၢႆႈဢွၵ်ႇၵေႃႈ ယူႇၸွမ်းပိူၼ်ႈတၢင်ႇၶိူဝ်း ၸုမ်းလႂ်ၶိူဝ်းလႂ် ႁူမ်ႇလူမ်ႈပၼ်လႂ်ၵေႃႈ ယူႇၸွမ်းၸုမ်းၼၼ်ႉၼႆ သၢင်ႈၶွမ်ႇၸုမ်းၼၼ်ႉၼႆ ပဵၼ်သထေးၼႂ်းၵႄႈပိူၼ်ႈၵူၺ်းဝႃႈ။ သပ်းလႅင်းသင်လႃႇ ထိုင်ပေႃႈမႄႈပိူၼ်ႈလႃႇ၊ လႃႇပႃးပေႃႈမႄႈမႂ်းထႅင်ႈၵၼ်ၼႃႇ ၼႃႇ။ ပေႃးဝႃႈ တူၺ်းၶိုၼ်းၸိူဝ်ႉႁဝ်း ၶိူဝ်းႁဝ်း ၽႅၼ်ႇလိၼ်ႁဝ်း ဝၢၼ်ႈမိူင်းႁဝ်းၵၼ်လႄႈ မၼ်းတႃႇလီလႃႇႁႃႉ။ လႃႇပႃးပေႃႈမႄႈမႂ်းထႅင်ႈၵၼ်ၼႃႇ ၼႃႇ။ မၼ်းဝႃႈၸိူင်ႉႁိုဝ်ၼႆ မၼ်းဝႃႈ ပေႃးဢမ်ႇမီးၶႄႇၼႆ ႁဝ်းဢိုပ်းဢမ်ႇၸႂ်ႈၼႆ၊ ပေႃးဢမ်ႇမီးၶႄႇၼႆ ဢမ်ႇၸၢင်ႈၵႃႉၵႃႈၸၢင်ႈၶၢႆတေႃႇၽႂ်ၼႆ မၼ်းတႃႇလီလႃႇၶႃႈလႃႇ ၼႃႇ။ ၶႃႈၶႂ်ႈထၢမ်လွင်ႈၼိုင်ႈ ၽူႈၼမ်းတႆးပဵၼ်ၽႂ်ၼေႃႈ၊ ဢမ်ႇမီးၽႂ်။ ၼၼ်ႉၵေႃႈ ပီႈၼွင်ႉႁဝ်း ၵႂၢမ်းထၢမ် တႃႇတေတွပ်ႇၵေႃႈ ထၢမ်ႁႂ်ႈမၼ်း ပီႈၼွင်ႉၶဝ်ထၢမ်မႃးၵေႃႈ ထၢမ်ႁႂ်ႈမၼ်းၸၢင်ႈတွပ်ႇဢိတ်းၶႃႈလူး ပီႈၼွင်ႉ။ ထၢမ်မႃးသမ်ႉဝႃႈ ၶႃႈၶႂ်ႈထၢမ်လွင်ႈၼိုင်ႈ ၽူႈၼမ်းတႆးပဵၼ်ၽႂ် ဢမ်ႇမီးၽႂ် သမ်ႉဝႃႈၼႆ ၶႃႈၵေႃႈ တေၸၢင်ႈတွပ်ႇၶႃႈလႃႇ ၼႃႇ။ ၽူႈၼမ်းတႆးမၼ်းၵေႃႈ မီးၼမ်ၼႃႇၶႃႈလူး၊ ၽူႈၼမ်းတႆးပဵၼ်ၸဝ်ႈပဵၼ်ၶုၼ်မူတ်းၶႃႈ ၽူႈၼမ်းတႆး ၼႃႇ။ ပိူဝ်ႈႁႃပျီႇတူႉၸိတ်ႉၸုမ်းၼႆႉၵေႃႈ ၽူႈၼမ်းပဵၼ်ထႅင်ႈၵေႃႉ၊ ႁႃပျီႇတူႉၸိတ်ႉၸုမ်းၼႆႉၵေႃႈ ၽူႈၼမ်းပဵၼ်ထႅင်ႈၵေႃႉ၊ ၵႂႃႇႁႃတပ်ႉသိုၵ်းၸုမ်းၼၼ်ႉၵေႃႈ ၸုမ်းၼႆႉၵေႃႈ ပဵၼ်ထႅင်ႈၵေႃႉၼႃႇ။ ၽူႈၼမ်းၶဝ်ၼႆႉ မၼ်းၼမ်ၼႃႇ၊ ၸွင်ႇလႆႈဝႃႈ မၼ်းပေႉပိူၼ်ႈၼႃႇ ၼႃႇ။ ပေႃးဝႃႈသိုၵ်းမၢၼ်ႈၵႂၢႆးၵႂႃႇ ပွႆႇႁႂ်ႈၶႄႇမႃးဢုပ်ႉၼႆၵေႃႈ မၼ်းယင်းလီလိူဝ်သိုၵ်းမၢၼ်ႈဢုပ်ႉၼႆဢႃႈ။ ၸူးၸႂ်လႄႈ ႁဝ်းၶႂ်ႈႁႂ်ႈမိူင်းၶႄႇၼႆႉ မႃးယိုတ်းဢဝ်မိူင်းႁဝ်းၵႂႃႇမူတ်းလႄႈ ပၢၵ်ႈပႅတ်ႈသိုၵ်းမၢၼ်ႈၼႆႉ ၼႃႇ။ ယႃႇပၼ်ၸုမ်းယိပ်းၵွင်ႈၵၢင်ႇၸုမ်းလႂ် လုၵ်ႉၶိုၼ်ႈမႃးလိူဝ်သေသိုၵ်းၶႄႇ။ ပေႃးႁဵတ်းၼၼ်ၼႆ ႁဝ်းၶိုၼ်ႈယႂ်ႇ ၸွင်ႇၶႄႇသမ်ႉႁတ်းၶႃႈၼႆ ပေႃးႁဵတ်းၼၼ် ၶႄႇၵေႃႈဢမ်ႇႁတ်းၶႃႈ ၼႃႇ။ ပေႃးပဵၼ်လႆႈ မိူၼ်ၸိူင်ႉပီႈၼွင်ႉၶဝ်ဝႃႈ ႁႂ်ႈၶႄႇမႃးယိုတ်းဢႃႈ မႃးယိုတ်းပဵၼ်မူတ်းဢဝ် ၶႅၼ်းၸူမ်းဢႃႈ။ ယႃႇပေႁႂ်ႈမၢၼ်ႈမႃးဢုပ်ႉပိူင်ႇ ယႃႇပေႁႂ်ႈၸၢဝ်းၶိူဝ်းလႂ်ယိပ်းၵွင်ႈၵၢင်ႇဢႃႈ ႁႂ်ႈမီးၶႄႇၸုမ်းလဵဝ်ၵူၺ်းၼႆ မၼ်းၶိုၼ်ႈယႂ်ႇမႂ်ႇသုင်ၵႃႈ။ ၵူႈဝၼ်းၼႆႉ ဢမ်ႇၸႂ်ႈၼႃႇ ၶႄႇမၢၼ်ႈဝႃႈၼႆ ပၼ်ႁႅင်းၸၢဝ်းၶိူဝ်းဢိတ်းဢွၼ်ႇႁေ ပၼ်ႁႅင်းသိုၵ်းမၢၼ်ႈႁေ ၼႃႇ ပၼ်ၵူႈၽၢႆႇဢႃႈ ၸုမ်းယိပ်းၵွင်ႈၵၢင်ႇၼႆႉ တွၼ်ႈတႃႇသင် ၼႂ်းၸၢဝ်းၶိူဝ်းၵေႃႈ မီးထၢၼ်ႇႁႄႈထၢၼ်ႇႁိၼ်၊ ၼႂ်းသိုၵ်းမၢၼ်ႈၵေႃႈ မီးလုမ်းတြႃး တႃႇတေတႅပ်းတတ်းပၼ် တေႁဵတ်းဢၼ်လႂ် တေၵႃႉၶၢႆဢၼ်လႂ် မၢၼ်ႈမီးဢႃႇၼႃႇပၼ်လႆႈမူတ်းဢႃႈ။ ၶွပ်ႈၶုၼ်ၶျွင်ႈ လႆႈမႂ် ပီႈၸွမ် ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ။ ဝႃႈႁဝ်းၶႃႈမႃးတူၺ်းလႄႈၼႆႉ ပေႃးဝႃႈ သင်ဝႃႈမၼ်းၶႄႇၶဝ်မႃးယိုတ်းဢႃႈ ၸူးၸႂ်လႄႈ တၢင်းမိူင်းတႆးပွတ်းႁွင်ႇ ၶႄႇယိုတ်းၵႂႃႇသဵင်ႈၼႆ ယႃႇပေပၼ်ၸုမ်းယိပ်းၵွင်ႈၵၢင်ႇ။ ၶႄႇမႃးၼႆႉ မၼ်းမႃးယိုတ်းဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉႁဝ်းဢႃႈၵူၺ်း။ သမ်ႉသၢင်ႈဝႆႉၸုမ်းယိပ်းၵွင်ႈၵၢင်ႇ ပေႃးတဵမ်သဵင်ႈ တေႁႂ်ႈၵတ်းယဵၼ်ၶႃႈ ႁႃႉ တေႁႂ်ႈၵတ်းယဵၼ်။ သင်ဝႃႈထႆးၼႆႉႁတ်းၼႆၵေႃႈ မိူင်းတႆးပွတ်းၸၢၼ်းၼႆႉ ထႆးမိူဝ်းယိုတ်းဢဝ်ပႅတ်ႈၼႆမူတ်းလႄႈ ႁဝ်းၵေႃႈၸူမ်းဢိူဝ်ႈ ၸႂ်ႈၼႃႇ။ ၵူၼ်းႁဝ်းၼႆႉ မၼ်းၵိူတ်ႇမႃးၼိုင်ႈၸၢတ်ႈၵူၺ်း ႁဝ်းၵိူတ်ႇမႃးၸၢတ်ႈၼႆႉ လုၵ်ႈလၢၼ်ႁဝ်း တေယူႇၵႂႃႇထႅင်ႈၵႃႈႁိုဝ် ၸႂ်ႈၶႃႈၼႆႉ။ ပၢၼ်သိုပ်ႇပၢၼ် လုၵ်ႈသိုပ်ႇလၢၼ် ယူႇၵႂႃႇၼႆႉ လုၵ်ႈလၢၼ်ႁဝ်း လူဝ်ႇလႆႈယူႇလီၵိၼ်လီၶႃႈလူး။ ၵူႈဝၼ်းၼႃႇ ဢမ်ႇၸႂ်ႈၼႃႇ ၽႂ်ၵေႃႈဢမ်ႇႁတ်းၸွႆႈႁဝ်းတႄႉတႄႉ ဢွၼ်ၵၼ် ၵႂႃႇၸွႆႈသိုၵ်းမၢၼ်ႈ ႁင်းၽၢႆႇမၼ်းၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈသိုၵ်းမၢၼ်ႈ မီးဢႃႇၼႃႇ ၵႃႉၵႃႉၶၢႆၶၢႆၼႃႇ ၶူဝ်းၶွင်ၼမ်ႉလိၼ်ႁိၼ်ၽႃႁဝ်း ၶၢႆပၼ်တၢင်ႇဝၢၼ်ႈတၢင်ႇမိူင်း ၶၢႆပေႃးၶၢႆပေႉ တူၺ်းလႄႈ မၢၼ်ႈၼႆႉ ၶၢႆၾႆးၾႃႉပၼ်ထႆးဢႃႈ ၶၢႆၵႅတ်ႉၶၢႆၼမ်ႉမၼ်းပၼ်ထႆးဢႃႈ။ တၢင်းၼႃႈၵူၼ်းမိူင်းတႆးဢႃႈ ၺႃးၽိုၼ်းမႆႉၵုတ်ႇ မႆႉၵေႃႇမႆႉပႅၵ်ႇ ၼႃႇ ၺႃးၶႄႇသႂ်ႇၾႆးမေႃႈၶဝ်ႈၶဝ်ၼႆႉ တူၺ်းလႃႈ ႁဝ်းၵႅတ်ႉၵေႃႈမီး ၼမ်ႉမၼ်းၵေႃႈမီး ထၢၼ်ႇႁႄႈထၢၼ်ႇႁိၼ်မီးမူတ်း ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉမီးမူတ်း။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈပိူၼ်ႈလူဝ်ႇလႆႈဢႃႇၼႃႇသိုၵ်းမၢၼ်ႈၼေႃႈ မီးဢႃႇၼႃႇၵႃႉၶၢႆပၼ်ၸွမ်းလႅၼ်လိၼ် ၶႄႇၶႂ်ႈမႃးၶုတ်းၶမ်းတီႈလႂ်ၵေႃႈလႆႈ ၶႄႇၶႂ်ႈမႃးၶုတ်းသႅင်တီႈလႂ်ၵေႃႈလႆႈ ယွၼ်ႉပိူဝ်ႈသိုၵ်းမၢၼ်ႈမီးဢႃႇၼႃႇသေလႄႈ လူင်းလၢႆးမိုဝ်းပၼ်ၼႃႇ။ ၵမ်းၼႆႉ ၵူၼ်းမိူင်းတေၵႂႃႇတေႃႇသူႈ ၵူၼ်းမိူင်းဢသၢၼ်ၶတ်းဢမ်ႇလႆႈလူး သိုၵ်းမၢၼ်ႈၼႆႉမႃးႁပ်ႉမိုဝ်းပႅတ်ႈထႅင်ႈ။ ၵမ်းၼႆႉ ၼႂ်းၼႃႈတီႈၸၢဝ်းၶိူဝ်း တီႈသိုၵ်းမၢၼ်ႈၶဝ်ထိုင်လႆႈၵေႃႈ ၸၢဝ်းၶိူဝ်းပၼ်ဢၶႂၢင်ႉ ႁႂ်ႈတင်းၸၢဝ်းၶိူဝ်း သိုၵ်းၸၢဝ်းၶိူဝ်း ႁူမ်ႈၵၼ်တင်းမိူင်းၶႄႇ ၵူၼ်းမိူင်းလႆႈသင်လႃႇ ၵူၼ်းမိူင်းၶဝ်လႆႈသင်ႁႃႉ။ ၵိူတ်ႇလုၵ်ႈမႃး ပေႃးၵေႃႉယႂ်ႇတၢၼ်ႇတၢၼ်ႇၼႆႉ ပေႃးလူဝ်ႇလႆႈပၢႆႈဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၶႃႈ သပ်းလႅင်းဢဝ်ၵေႃႈယၢဝ်းၶႃႈၼေႃႈ ၶၢဝ်းၵေႃႈႁိုင်ၶႃႈၼႃႇ။ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵေႃႈၶႃႈ တီႈမႃးပၼ်တၢင်းႁၼ်ထိုင်။ ၵူၺ်းၵႃႈ မၢင်ၵေႃႉၼႆႉ မၼ်းလႆႈၸႂ်ႉၺၢၼ်ႇၼေႃႈ ဢွႆႇၵေႃႈတႅမ်ႈမႃးၸိူင်ႉၼႆၵေႃႈ မၢင်ပွၵ်ႈၵေႃႈ တေလႆႈသပ်းလႅင်းၼႃႇ။ ပေႃးသပ်းလႅင်းလီလီ ဢမ်ႇလႆႈၶႃႈလႄႈ မိူၼ်ၸိူင်ႉဝူဝ်းပိုၵ်ႉ ၵႂၢႆးပိုၵ်ႉၼႆႉ ၵႃႈလႅဝ်ၸိူၵ်ႈၽႅတ်ႈမၢင်ၶႃႈၼႃႇ။ ၵႂၢႆးပိုၵ်ႉၵေႃႈ တေလႆႈဢႅၵ်ႇသႂ်ႇမၼ်းမၼ်းၼႃႇ ၼႃႇ မၢၵ်ႇထႆမၼ်း ပႆႇသႂ်ႇၵေႃႈယဝ်ႉ မၼ်းလူဝ်ႇသႂ်ႇငွၼ်ႉထႆမၼ်းၵွၼ်ႇ ၼႆၼႃႇ။ သႂ်ႇဢႅၵ်ႇသႂ်ႇငွၼ်ႉထႆ သႂ်ႇၸိူၵ်ႈပေႉ သႂ်ႇၸိူၵ်ႈၽႅတ်ႈ ၵႃႈမၼ်းပႆၵႂႃႇၸွမ်းတၢင်းလီလီၼၼ်ႉၼႃႇ မၼ်းလၵ်ႉထိူၼ်ႇလၵ်ႉထႆလႅၼ်ႈၵေႃႈ ၽတ်ႉမၼ်းတိၵ်းတိၵ်း ဢၢႆႈမၼ်းႁူႉၵူဝ်။ ပေႃးမၼ်းႁူႉ မၼ်းၵႂႃႇၸွမ်းတၢင်းမၼ်းလီလီဢႃႈ။ ဝူဝ်းပိုၵ်ႉၵေႃႈ တင်းၼင်ႇၼၼ်ၼႃႇ လႅၼ်ႈၶဝ်ႈတၢင်းဢွၵ်ႇတၢင်း လဵၵ်းၸီႇလႅမ်တၢပ်ႇမၼ်းတိၵ်းတိၵ်း ၵုင်ႇၵွင်ႈပေႃးလိူတ်ႇသဵင်ႈ မၼ်းၸင်ႇၵွႆႈမေႃလေႃႉၶႃႈၼႃႇ။ မၢင်ၵေႃႉ မၼ်းထိုင်မၼ်းတိုၼ်ႇၼႃႇလႃႈ ပေႃးပိူၼ်ႈလၢတ်ႈတၢင်းတႂ်ႈၵေႃႈ ပွင်ၼိူဝ်ၼႃႇ ပိူၼ်ႈလၢတ်ႈတၢင်းတူၵ်းၵေႃႈ ပွင်ဢွၵ်ႇႁႄ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေလႆႈ မၢင်ပွၵ်ႈ ၵႂၢမ်းလႃႇၵေႃႈ တေလႆႈပႃးၼႃႇ။ မိူၼ်ၸိူင်ႉႁဝ်းၵႂႃႇသွၼ်လိၵ်ႈသွၼ်လၢႆး သြႃႇႁဝ်း မၼ်းၸႂ်ႈလၢတ်ႈလီတေႃႇႁဝ်းၵူႈၶေႃႈလူးၼႃႇ။ မၢင်ပွၵ်ႈၵေႃႈဢဵၵ်ႇႁဝ်း မၢင်ပွၵ်ႈၵေႃႈလႃႇႁဝ်း မၢင်ပွၵ်ႈၵေႃႈႁႅမ်ႁဝ်းၼႃႇ ၸႂ်ႈၶႃႈၼႃႇ။ တွၼ်ႈတႃႇႁဝ်းလႅတ်းၼႃႇ ဢၼ်ၶႃႈဝႃႈ လႃႇထိုင်ပေႃႈထိုင်မႄႈဝႃႈၼၼ်ၵေႃႈ မၼ်းႁႅင်းငိူၼ်ႈၼႃႇလႃႈ ၶႃႈၵေႃႈဢမ်ႇလႃႇၶႃႈလူး